ၼင်ႇ ယၢမ်ႈမီးၶေႃႈတူၵ်းလူင်းၸွမ်းၵၼ်မႃး 11 ၶေႃႈ ၸၼ်ႉၸိုင်ႈမိူင်းႁူမ်ႈတုမ် ပွၵ်ႈထီႉၼိုင်ႈ တီႈတူၼ်ႈတီး မိူဝ်ႈဝၼ်းထီႉ 16 လိူၼ် 1 2012 ၼၼ်ႉ ဢမ်ႇပႆႇမီးလွင်ႈၶိုပ်ႈၼႃႈလႄႈ ၸင်ႇၸတ်းပၢင်ၵုမ်ၸၼ်ႉၸိုင်ႈမိူင်းႁူမ်ႈတုမ်ထႅင်ႈပွၵ်ႈၵမ်းသွင် တီႈၵဵင်းတုင် ပုၼ်ႈတႃႇတေတိတ်းတၢမ်းၸွမ်းလွင်ႈၸိူဝ်းတိုၵ်ႉၶွင်ႉၶမ်ၵၼ်ယူႇၸိူဝ်းၼၼ်ႉ။ ၵူၺ်းၵႃႈ ႁူဝ်ၶေႃႈယႂ်ႇပၢင်ၵုမ်ပွၵ်ႈၵမ်းၼႆႉတႄႉ ပဵၼ်ပုၼ်ႈတႃႇတွင်ႈထၢမ်ၶိုၼ်း ၼႃႈလိၼ်ပူၵ်းပွင်ၶိုၵ်ႉတွၼ်းႁူဝ်မိူင်း မိူင်းတေႃႉမိူင်းထႃး ဢိၵ်ႇတႃႇၽဵဝ်ႈမူၺ်ႉယႃႈမဝ်းၵမ်။ ၵူၺ်းၵႃႈ မီးၶေႃႈတူၵ်းလူင်းၸွမ်းၵၼ်ထႅင်ႈ 12 ၶေႃႈ။ ဝၢႆးသေပၢင်ၵုမ်ၸၼ်ႉၸိုင်ႈမိူင်းႁူမ်ႈတုမ်ယဝ်ႉ ၸုမ်းၸိူဝ်းၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ်ၵေႃႈ လႆႈဢဝ်တိုဝ်ႉတၢင်းႁူပ်ႉထူပ်းၵူၼ်းမိူင်းလႄႈ သပ်းလႅင်းလွင်ႈလႆႈၵိုတ်းၵိုဝ်းၵၼ်တင်းလူင်ပွင်ၸိုင်ႈ။ လၢတ်ႈၼႄ လွင်ႈဝႃႈႁဝ်းၶႃႈလႆႈမႃးဢုပ်ႇဢူဝ်းၵၼ်တီႈၵဵင်းတုင် တင်းလူင်ပွင်ၸိုင်ႈ မိူင်းႁူမ်ႈတုမ်မိူင်းမၢၼ်ႈ ၵွပ်ႈပိူဝ်ႈ ငဝ်းလၢႆးၵမ်ႇၽႃႇၵေႃႈ လႅၵ်ႈလၢႆႈမႃး၊ ငဝ်းလၢႆးမိူင်းႁူမ်ႈတုမ်မိူင်းမၢၼ်ႈၵေႃႈ လႅၵ်ႈလၢႆႈမႃး၊ ငဝ်းလၢႆးမိူင်းတႆးႁဝ်းၵေႃႈ လႅၵ်ႈလၢႆႈမႃး။ ဢိင်ၼိူဝ်ငဝ်းလၢႆးၵမ်ႇၽႃႇ လႅၵ်ႈလၢႆႈလၢႆၽၢႆႇလႄႈ လူင်ပွင်ၸိုင်ႈတဵၵ်းၸဵင်ႇ လႆႈမီးလိၵ်ႈပိုၼ်ၽၢဝ်ႇ ဢွၵ်ႇမႃးဝႃႈ ႁႂ်ႈဝၢၼ်ႈမိူင်းၵတ်းယဵၼ်ၼၼ်ႉ ႁဝ်းၶႃႈလူဝ်ႇလႆႈဢုပ်ႇဢူဝ်းၵၼ်။ ယဝ်ႉၵေႃႈ ယိုၼ်ႈမိုဝ်းဢုပ်ႇဢူဝ်းၸုမ်းယိပ်းၵွင်ႈၵၢင်ႇၵုမ်ႇ ဢုပ်ႇဢူဝ်းၸုမ်း ႁႂ်ႈလႆႈဢုပ်ႇဢူဝ်းၵၼ်ႁေလႄႈ ၵႄႈလိတ်ႈပျႃႉသၼႃႇၼႆႉ။ ၵဵဝ်ႇလူၺ်ႈလွင်ႈလႆႈမႃးႁူပ်ႉထူပ်းၵၼ်ပွၵ်ႈၵမ်းၼႆႉ ႁူဝ်ပဝ်ႈၵေႃလိၵ်ႈလၢႆးပွတ်းဢွၵ်ႇၶူင်း လုင်းသႅင်လင်း ႁၼ်ထိုင်ဝႃႈ ယိၼ်းၸူမ်းတီႈဢၼ်လႆႈမႃးႁူပ်ႉၺႃးၵၼ်။ မိူဝ်ႈဢွၼ်တၢင်းတႄႉ လႆႈငိၼ်းၸိုဝ်ႈလၢႆလၢႆၵူၺ်း၊ ဝၢႆးသေလႆႈမႃးႁူပ်ႉၺႃးၵၼ်ယဝ်ႉၵေႃႈ မိူၼ်ၼင်ႇပီႈၼွင်ႉၵၼ် မီးသင်လူဝ်ႇလႆႈပိၼ်ႇပၢႆႇၸွႆႈထႅမ်ၵၼ် လႅၵ်ႈလၢႆႈၵၼ်။ ၵေႃႈဢၼ်တႃႇတေၶိုၼ်ႈယႂ်ႇမႂ်ႇသုင်တႃႇၵူၼ်းမိူင်းၼေႃႈ ၼွၵ်ႈလိၵ်ႈလၢႆးၼႆႉၼေႃႈ လိၵ်ႈလၢႆးပၢႆးပေႇ လွင်ႈဢၼ်ႁဵတ်းၵၢၼ်မိူင်းႁဝ်းၼႆႉ တီႈၵၢၼ်ပုၵ်ႇသွမ်ႈဝႆႉၼႆႉၼေႃႈ လွင်ႈသႂ်ႇပဵဝ်ႇၸိူဝ်းၼႆႉ ဢၼ်ၼႆႉ ဢယေးယႂ်ႇလိူဝ်ပိူၼ်ႈၼႃႇၼေႃႈ လူဝ်ႇၽတ်ႉထၼႃႇၸွႆႈ သႂ်ႇပဵဝ်ႇႁေ ၼမ်ႉတႃသၢႆတၢင်းၼေႃႈ ၸိူဝ်းၼႆႉၵေႃႈ လူဝ်ႇတႄႉတႄႉၶႃႈၼႃႇ။ ၾႆးၸိူဝ်းၼႆႉ ဝၢၼ်ႈမိူင်းၼႆႉ လူဝ်ႇၸိူဝ်းၼႆႉ မိူင်းဢၼ်လႂ်ၵေႃႈယဝ်ႉ ပေႃးမီးၾႆးလီ ၼမ်ႉလီ တၢင်းလီ မၼ်းၵေႃႈ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်လႆႈၼႃႇ။ ပေႃးၸိူဝ်းၼႆႉမီးၵေႃႈ ႁဵတ်းၸိူင်ႉၵေႃႈ မၼ်းၶိုၼ်ႈလႆႈၼႃႇ။ ဢိင်ၼိူဝ်ပၢင်ဢုပ်ႇဢူဝ်းၵိုတ်းသိုၵ်းပွၵ်ႈၵမ်းၼႆႉ လုင်းသႅင်လင်း ယင်းယုမ်ႇယမ်ဝႃႈ တေမီးလွင်ႈၵတ်းယဵၼ်ၶိုၼ်ႈမႃးယူႇ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈတဵင်းၸဵင်ႇၵေႃႈ မီးလွင်ႈလႅၵ်ႈလၢႆႈပေႃႇလသီႇမႃးၼမ်။ ၼႂ်းပၢင်ႁူပ်ႉထူပ်းပီႈၼွင်ႉၵူၼ်းမိူင်းၼၼ်ႉ တေမီးလၢႆမူႇလၢႆၸုမ်း ၵေႃလိၵ်ႈလၢႆးလႄႈၾိင်ႈငႄႈတႆး ပႃႇတီႇၵၢၼ်မိူင်း မိူၼ်ၼင်ႇ ပႃႇတီႇတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆးလႄႈ ပႃႇတီႇသိူဝ်ၽိူၵ်ႇၵေႃႈ မႃးၶဝ်ႈႁူမ်ႈၸွမ်း။ ၽူႈၶဝ်ႈၸုမ်းပွင်ၵၢၼ် ပႃႇတီႇသိူဝ်ၽိူၵ်ႇ ၸၢႆးတွင်းသိင်ႇဝႃႈ ႁဝ်းၶႃႈ ပႃႇတီႇသိူဝ်ၽိူၵ်ႇတႄႉ ႁၼ်ထိုင်ဝႃႈ လွင်ႈၶဝ်ၸဝ်ႈသွင်ၽၢႆႇမႃးဢုပ်ႇဢူဝ်းၵၼ်ၼႆႉ ႁဝ်းၶႃႈႁၼ်ဝႃႈ ၶဝ်ၸဝ်ႈၵေႃႈမီးမႅတ်ႉတႃႇ ၼိူဝ်ၵူၼ်းဝၢၼ်ႈၵူၼ်းမိူင်း ၼင်ႇႁိုဝ်ၵူၼ်းမိူင်းႁဝ်းၶႃႈ တေဢမ်ႇတုၵ်ႉၶ။ မိူဝ်ႈလဵဝ်ဝၢၼ်ႈမိူင်းႁဝ်းၵေႃႈ တူၵ်းလိုၼ်းပိူၼ်ႈၵူႈမဵဝ်းမဵဝ်း။ ႁဝ်းထုၵ်ႇလီၸုင်ၸၼ်ၵၼ်ၵႂႃႇ ၼင်ႇႁိုဝ်ဝၢၼ်ႈမိူင်းႁဝ်းတေၶိုၼ်ႈယႂ်ႇၵႂႃႇမိူဝ်းၼႃႈလႄႈ ႁၼ်လီၸွမ်းပုၼ်ႈတႃႇၽဵဝ်ႈမူၺ်ႉယႃႈမဝ်းၵမ်။ ဢၼ်ၼႆႉလီတႄႉတႄႉၶႃႈ ႁၼ်လီတီႈသုတ်းၶႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈယႃႈမဝ်းၵမ်ၼႆႉလႄႈ လုၵ်ႈဢွၼ်ႇႁဝ်းၶႃႈ ပီႈၼွင်ႉၸိူဝ်ႉၶိူဝ်းတႆး ယူႇၼိူဝ်ၼင်လိၼ်မိူင်းတႆးႁဝ်းၶႃႈၼႆႉၵေႃႈ လႆႈၵွင်ႈလႆႈမဝ်းၼမ်ၶႃႈ။ ပေႃးဝႃႈယႃႈမဝ်းၵမ်ၼႆႉ ငွတ်ႈဝၢႆးႁၢႆၵႂႃႇၼႆ ပီႈၼွင်ႉႁဝ်းၶႃႈၼႆႉ တေလႆႈမီးတၢင်းႁူႉ ၶိုၼ်ႈယႂ်ႇမႂ်ႇသုင်မႃး ဢမ်ႇၵွင်ႈဢမ်ႇမဝ်းသေလႄႈ ၸၢင်ႈႁဵတ်းတႃႇဝၢၼ်ႈမိူင်းႁဝ်းၶႃႈ ၸရိူၼ်းၶိုၼ်ႈယႂ်ႇမႂ်ႇသုင်မႃး ႁွမ်ၸူမ်းတႄႉတႄႉၶႃႈ။ ပဵၼ်ႁိုဝ်ၵေႃႈလီ ၵၢၼ်ဢုပ်ႇဢူဝ်းတူၵ်းလူင်းၵၼ် ပွၵ်ႈထီႉၼိုင်ႈလႄႈသွင်ၼႆႉ မၼ်းတိုၵ်ႉပဵၼ်ၶၵ်ႉတွၼ်ႈၵၢၼ်သိုၵ်းၵူၺ်း ဢမ်ႇပႆႇၸႂ်ႈၶၵ်ႉတွၼ်ႈၵၢၼ်မိူင်း။ ၵူၺ်းၵႃႈ ၵူၼ်းမိူင်းတႄႉလၢတ်ႈဝႃႈ ၶႂ်ႈမီးလွင်ႈၵိုတ်းယိုဝ်းၵၼ်တႄႉတႄႉ ၶႂ်ႈႁႂ်ႈဝၢၼ်ႈမိူင်းၸဵဝ်းၵတ်းယဵၼ် ၼင်ႇႁိုဝ်တေသၢင်ႈပူၵ်းပွင်ဝၢၼ်ႈမိူင်း ႁဵတ်းႁႃၵိၼ်လဵင်ႉတွင်ႉ လွတ်ႈလွတ်ႈလႅဝ်းလႅဝ်း။